မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်တီႇသႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်း ငဝ်းလၢႆးၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ၼႂ်းမိူင်းလႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ထွမ်ႇငိၼ်းတူၺ်း ၶၢဝ်ႇငၢဝ်းပၢင်တိုၵ်း ၼႂ်းၸႄႈတွၼ်ႈၽႃပုၼ်ႇ ၽၢႆႇသိုၵ်းမၢၼ်ႈ တူၵ်းသုမ်း 14 ၵေႃႉ မၢတ်ႇၸဵပ်းသၢမ်ၵေႃႉ။ KNU ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 11 ထိုင်ဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2021 ၼႂ်းၶၢဝ်းတၢင်း 2 ဝၼ်း လႆႈပဵၼ်ပၢင်တိုၵ်းၵၼ် တင်းတပ်ႉႁူမ်ႈပွင်သိုၵ်းမၢၼ်ႈ လႄႈ တပ်ႉပႂ်ႉလႅၼ်လိၼ် BGF တီႈၼႂ်းၼႃႈလိၼ်ၵုမ်းၵမ် တပ်ႉၸုမ်း 5 KNU KNLA ၸႄႈတွၼ်ႈၽႃပုၼ်ႇ မိူင်းယၢင်း ႁၢဝ်ႈႁႅင်းသေ ၽၢႆႇသိုၵ်းမၢၼ်ႈ တူၵ်းသုမ်း 14 ၵေႃႉ မၢတ်ႇၸဵပ်းသၢမ်ၵေႃႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ မိူဝ်ႈဝၼ်းထီႉ 11 လိူၼ်တီႇသႅမ်ႇပႃႇ ပီ 2021 ယၢမ်းၵၢင်ၼႂ် 10 မူင်းၼၼ်ႉ KNU KNLA ၶဝ်ႈတိုၵ်းယိုဝ်း တပ်ႉပႂ်ႉလႅၼ်လိၼ် BGF တီႈႁိမ်းဝၢၼ်ႈဝႃးတူဝ်းၶူဝ်ႇသေ ၽၢႆႇ BGF တူၵ်းသုမ်းၼိုင်ႈၵေႃႉ။ ယၢမ်းၵၢင်ဝၼ်း 12 မူင်း ၶဝ်ႈတိုၵ်းယိုဝ်းသိုၵ်းမၢၼ်ႈ တီႈၼိူဝ်သဵၼ်ႈတၢင်းလူင်ၽႃပုၼ်ႇ ၵမႃႉမွင်း ၼႂ်းၵႄႈ 21 လၵ်းလႄႈ ၶူၺ်းတႄႇလႄႈ ၽၢႆႇသိုၵ်းမၢၼ်ႈ တူၵ်းသုမ်းၼိုင်ႈၵေႃႉ။ ယၢမ်းဝၢႆးဝၼ်း 1 မူင်း 47 ၼႃးထီး ၶိုၼ်းၶဝ်ႈတိုၵ်းယိုဝ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးတီႈဝႃႉလူႇသေ ၽၢႆႇသိုၵ်းမၢၼ်ႈ တူၵ်းသုမ်းသွင်ၵေႃႉ ဝႃႈၼႆ။ ထိုင်မႃးဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2021 ယၢမ်းၵၢင်ဝၼ်း 11 မူင်း 40 ၼႃးထီးၼၼ်ႉ KNU KNLA ၶဝ်ႈတိုၵ်းယိုဝ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးၼႂ်းပိုၼ်ႉတီႈ တႃႇမူဝ်ႇလႃႇလေႃႇသေ ၽၢႆႇသိုၵ်းမၢၼ်ႈ တူၵ်းသုမ်းႁႃႈၵေႃႉ။ ယၢမ်းၵၢင်ဝၼ်း 12 မူင်း 10 ၼႃးထီးၼၼ်ႉသမ်ႉ ၶဝ်ႈတိုၵ်းယိုဝ်းသိုၵ်းမၢၼ်ႈ ၼႂ်းပိုၼ်ႉတီႈ ထီးပႃႇလႄးလေႃႇ ၽၢႆႇသိုၵ်းမၢၼ်ႈ တူၵ်းသုမ်းသၢမ်ၵေႃႉ မၢတ်ႇၸဵပ်းသၢမ်ၵေႃႉ။ ဝၢႆးၼၼ်ႉ ၶိုၼ်းၶဝ်ႈတိုၵ်းယိုဝ်းသိုၵ်းမၢၼ်ႈ တီႈၼိူဝ်သဵၼ်ႈတၢင်းလူင်ၽႃပုၼ်ႇ ၵမႃႉမွင်း ၼႂ်းၵႄႈ 21 လၵ်းလႄႈ ၶူၺ်းတႄႇ ထႅင်ႈသေ ၽၢႆႇသိုၵ်းမၢၼ်ႈ တူၵ်းသုမ်းသွင်ၵေႃႉ ၼႆယဝ်ႉ။ ၵွပ်ႈပိူဝ်ႈၼႆလႄႈ ပၢင်တိုၵ်းသိုၵ်းမၢၼ်ႈ တင်း KNU KNLA ဝၼ်းထီႉ 11 ထိုင်ဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2021 ၶၢဝ်းတၢင်း 2 ဝၼ်းၼၼ်ႉ ၽၢႆႇၸုမ်းသိုၵ်းမၢၼ်ႈ တူၵ်းသုမ်း 14 ၵေႃႉ မၢတ်ႇၸဵပ်းသၢမ်ၵေႃႉသေ ၽၢႆႇ KNU KNLA တႄႉ ဢမ်ႇမီးလွင်ႈမၢတ်ႇၸဵပ်းတူၵ်းသုမ်းသင် လွတ်ႈၽေးလီယူႇ ဝႃႈၼႆ။ ဝၢႆးသေ မၢၵ်ႇတႅၵ်ႇတီႈလုမ်း ၽၢႆႇပၢႆးပိင်ႇၺႃႇ တီႈဝဵင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈ တင်းၵွင်ႈထၢႆႇ CCTV ၸွမ်းပွၵ်ႉၸွမ်းၵိဝ်ႇ။ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၵျႅၼ်ႇသီႇ ဢွၵ်ႇဝႆႉ မိူဝ်ႈဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်မႂ်ႇ 11 ၶမ်ႈ ပီတႆးသွႆ 116 လီၼၼ်ႉဝႃႈ ဝၢႆးသေ မၢၵ်ႇတႅၵ်ႇတီႈလုမ်း ၽၢႆႇပၢႆးပိင်ႇၺႃႇ တီႈဝဵင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈ တင်ႈၵွင်ႈထၢႆႇ CCTV ၸွမ်းပွၵ်ႉၸွမ်းၵိဝ်ႇ ၵူၺ်းဢမ်ႇၵႃး ပေႃးဝႃႈ ၽႂ်ဢွၵ်ႇၼွၵ်ႈႁိူၼ်းယေး ဝၢႆးလင်ၵၢင်ၶိုၼ်း 8 မူင်းၼႆၸိုင် သိုၵ်းမၢၼ်ႈ တီႉၺွပ်း ပေႃႉထုပ်ႉလႄႈ ဢဝ်ၵွင်ႈယိုဝ်းပႃး ဝႃႈၼႆ။ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ လႆႈႁၼ်သိုၵ်းမၢၼ်ႈ ၵႂႃႇႁၢင်ႈၵွင်ႈထၢႆႇ CCTV ၸွမ်းၵၢတ်ႇလူင်ဝဵင်းၵျွၵ်ႉမႄးလႄႈ ၸွမ်းၸိူဝ်းသဵၼ်ႈတၢင်းလႄႈ ၼႂ်းၵိဝ်ႇ ၵူၼ်းၵႂႃႇမႃးပႆၼမ်။ ပေႃးၵၢင်ၶမ်ႈၵၢင်ၶိုၼ်းသမ်ႉ ယိပ်းၵွင်ႈလႄႈ ၼုင်ႈၶူဝ်းၵူၼ်းႁိူၼ်းသေ ႁႃလဵပ်ႈယၢမ်း ၸွမ်းပွၵ်ႉၸွမ်းယွမ်ႇ ၼိုင်ႈၵမ်းသွင်သၢမ်ၵေႃႉ ဝႃႈၼႆ။ မၢၵ်ႇၼႆႉ တႅၵ်ႇၵႂႃႇတီႈလုမ်း ၽၢႆႇပၢႆးပိင်ႇၺႃႇ ဝဵင်းၵျွၵ်ႉမႄး မိူဝ်ႈဝၼ်းထီႉ 11 လိူၼ်တီႇသႅမ်ႇပႃႇ ပီ 2021 သေ ဝၢႆးၼၼ်ႉ သိုၵ်းမၢၼ်ႈ ၸင်ႇႁႃႁၢင်ႈၵွင်ႈထၢႆႇ CCTV ၸွမ်းပွၵ်ႉၸွမ်းယွမ်ႇလႄႈ ၵူၼ်းၼုမ်ႇသွင်ၵေႃႉ ဢၼ်သိုၵ်းမၢၼ်ႈ တီႉၺွပ်းၵႂႃႇၼၼ်ႉ။ ၼႂ်းဝၼ်းမၢၵ်ႇတႅၵ်ႇၼၼ်ႉ ယွၼ်ႉသိုၵ်းမၢၼ်ႈ ပေႃႉထုပ်ႉၸႅတ်ႈထၢမ်ႁၢဝ်ႈႁႅင်းလႄႈ လႆႈမႃးယူတ်းယႃတူဝ် တီႈႁူင်းယႃလူင်ဝဵင်းၵျွၵ်ႉမႄးယူႇသေ ဝၢႆးၼၼ်ႉၵေႃႈ ၵူၼ်းၼုမ်ႇသွင်ၵေႃႉၼႆႉ သိုၵ်းမၢၼ်ႈ ဢဝ်ၵႂႃႇၵုမ်းၶင်ဝႆႉတီႈလႂ်ၼႆၼၼ်ႉ ဢမ်ႇမီးၽႂ်ႁပ်ႉႁူႉၸွမ်း ဝႃႈၼႆ။ ၽူႈၵွၼ်းႁူင်းယႃ ၸႄႈဝဵင်းၵူတ်ႉၶၢႆ ထုၵ်ႇၺႃးၵူၼ်းဢဝ်ၵွင်ႈပိုတ်းယိုဝ်း ၶႃႈႁႅမ်တၢႆ။ မိူဝ်ႈဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်မႂ်ႇ 11 ၶမ်ႈ ပီတႆးသွႆ 116 ၼီႈ ယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉ တွၵ်ႇတိူဝ်ႇ တေႃႇဝိၼ်းဝိၼ်းမျၢႆႇ ဢႃႇယု 50 ပီ ၵေႃႉပဵၼ်ၽူႈၵွၼ်းႁူင်းယႃ ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸႄႈ မိူင်းတႆးပွတ်းႁွင်ႇ ထုၵ်ႇၺႃးၵူၼ်းဢဝ်ၵွင်ႈပွတ်းယိုဝ်း ၶႃႈႁႅမ်တၢႆ ၼႆယဝ်ႉ။ ၽူႈၶဝ်ႈၸုမ်းပရႁိတ ၸႄႈဝဵင်းၵူတ်ႉၶၢႆ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ တေႃႇဝိၼ်းဝိၼ်းမျၢႆႇ ၵႂႃႇသမ်းယႃႈယႃ ႁႄႉၵင်ႈၸိူဝ်ႉမႅင်းပၼ်ၵူၼ်းမိူင်း ပွတ်းတၢင်းတႃႈမိူင်းငႄး မိူင်းၸီးသေ ပွၵ်ႈမႃးၼၼ်ႉ ထုၵ်ႇၺႃးပိူၼ်ႈဢဝ်ၵွင်ႈပိုတ်းယိုဝ်း ၶႃႈႁႅမ်တၢႆၶႃႈဢေႃႈ။ ပဵၼ်ၽႂ်ၸုမ်းလႂ် ပိုတ်းယိုဝ်းၶႃႈႁႅမ်တၢႆ ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁပ်ႉႁူႉၸွမ်း။ ၶၢပ်ႈတူဝ်တၢႆမၼ်းၼၢင်းတႄႉ ႁဝ်းၶႃႈထူပ်းႁၼ် မိူဝ်ႈၼႆႉ ဝၼ်းထီႉ 15 လိူၼ်တီႇသႅမ်ႇပႃႇ ပီ 2021 ယၢမ်းၵၢင်ၼႂ်ဢေႃႈ ဝႃႈၼႆ။ တွၵ်ႇတိူဝ်ႇ တေႃႇဝိၼ်းဝိၼ်းမျၢႆႇ ၵေႃႉဢၼ်ထုၵ်ႇၺႃးၵူၼ်းဢဝ်ၵွင်ႈပိုတ်းယိုဝ်း ၶႃႈႁႅမ်တၢႆၼႆႉ မၼ်းၼၢင်းယၢမ်ႈလွၵ်ႇငိူတ်ႈ ၽူႈႁၢပ်ႇထၢမ်းၵၢၼ်ၽၢႆႇပၢႆးယူႇလီ ၸိူဝ်းဢၼ်ၶဝ်ႁဵတ်း CDM သေ သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼၼ်ႉၼႆယဝ်ႉ။ မိူဝ်ႈဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2021 ယၢမ်းႁူဝ်ၶမ်ႈ 6 မူင်း 30 ၼႃးထီးၼၼ်ႉၵေႃႈ မၢၵ်ႇတႅၵ်ႇတီႈႁိမ်းႁူင်းလိုဝ်ႈသဝ်း ပိၼ်ႇလူင်ထဵၵ်ႉထႃး ဢၼ်မီးႁိမ်းၵျွင်းၽြႃး ၵၢင်ဝဵင်း ဝဵင်းၼမ်ႉၶမ်းမိူၼ်ၵၼ်။ မၢၵ်ႇၼၼ်ႉ ပဵၼ်ၽႂ်ၸုမ်းလႂ်မႃးပွႆႇ ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁပ်ႉႁူႉၸွမ်းဝႃႈၼႆ။ ဝၢႆးသေမၢၵ်ႇတႅၵ်ႇယဝ်ႉ ၸုမ်းပျီႇတူႉၸိတ်ႉ ႁွတ်ႈၽႅဝ်မႃးဢွင်ႈတီႈမၢၵ်ႇတႅၵ်ႇၼၼ်ႉသေ ႁၼ်ၵူၼ်းၼုမ်ႇသွင်ၵေႃႉ ၶီႇလူတ်ႉၶိူင်ႈလတ်းၽၢၼ်ႇမႃးလႄႈ ၵူၼ်းၼုမ်ႇသွင်ၵေႃႉၼၼ်ႉၵေႃႈ ထုၵ်ႇၸုမ်းပျီႇတူႉၸိတ်ႉ တီႉၺွပ်းၵႂႃႇၼႆယဝ်ႉ။ ယၢမ်းၽွင်းတေႃႈလဵဝ် တီႈဝဵင်းၼမ်ႉၶမ်းၼႆႉ ယွၼ်ႉၸုမ်းသိုၵ်း TNLA ဢထမ်ႇမ လူင်းၵဵပ်းၶွၼ်ႇၵူၼ်းမိူင်း ၼႂ်းၵၢတ်ႇလူင်ဝဵင်းၼမ်ႉၶမ်းလႄႈ ၵူၼ်းမိူင်းဢွၼ်ၵၼ်ၽွမ်ႉႁူမ်ႈၵၼ်သေ ၼႄၵၢင်ၸႂ်သၢၼ်ၶတ်း ဢမ်ႇၵႂႃႇပိုတ်ႇၽုၺ်ႇလၢၼ်ႉတၢင်းၶၢႆ ၼႂ်းၵၢတ်ႇ တႃႇၶၢဝ်းတၢင်း 5 ဝၼ်းထပ်းၵၼ်ယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မၢႆးဢၢႆႈၵျေႃႇ ၽူႈၶၢၼ်ပၢၵ်ႇၸုမ်းသိုၵ်း TNLA သမ်ႉပႆတွပ်ႇလၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ ပဵၵ်ႉသမ်ႉၵူၼ်းမိူင်းၼႄၵၢင်ၸႂ် ဢမ်ႇယွမ်းပိုတ်ႇၽုၺ်ႇလၢၼ်ႉတၢင်းၶၢႆၼႆၵေႃႈ သိုၵ်း TNLA တိုၵ်ႉတေသိုပ်ႇလူင်းၵဵပ်းၶွၼ်ႇထႅင်ႈယူႇဝႃႈၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငၢဝ်းလၢႆးၶိုတ်းတၼ်း ငၢဝ်းလၢႆးပၢင်တိုၵ်း ၼႂ်းဝၼ်းထီႉ 24 လႄႈ ဝၼ်းထီႉ ၶွင်ပၼ်ဢိတ်းၼိုင်ႈၶႃႈ ၼႂ်းဝၼ်းထီႉ 14 လႄႈ ဝၼ်းထီႉ 15 ၶၢဝ်ႇငၢဝ်းၶိုတ်းတၼ်း ငၢဝ်းလၢႆးပၢင်တိုၵ်း တပ်ႉသိုၵ်းၸိုင်ႈတႆးႁဝ်းၶဝ် သွင်တပ်ႉသိုၵ်းၸွမ်းၵၼ်ၵႂႃႇတူၺ်းၶႃႈၼေႃႈ။ သၢႆသိုၵ်း RCSS လႄႈ သိုၵ်းဢူၺ်းလီ ပွင်းၸု SSPP လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၵေးသီး။ ၸွမ်းၼင်ႇသိုဝ်ႇၶၢဝ်ႇငၢဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉဝႃႈ ဝၼ်းထီႉ 15 လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ပီ 2021 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ်လႃႈ 9 မူင်း 40 မိၼိတ်ႉ သၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ သိုၵ်းပွင်းၸု ဢမ်ႇၼၼ် သိုၵ်းဢူၺ်းလီ SSPP ဢွၼ်ႁူဝ်ၼၼ်ႉ လႆႈပဵၼ်ပၢင်တိုၵ်းၵၼ် တီႈႁိမ်းၵုင်းသႃႇၼႃႇ ၵုင်းသႃႇၼႃႇထွၼ်ႇ ၸႄႈဝဵင်းၵေးသီးၼႆယဝ်ႉ။ တင်းသွင်ၽၢႆႇ လႆႈပဵၼ်ပၢင်တိုၵ်း ပိုတ်းယိုဝ်းၵၼ် ႁၢဝ်ႈႁႅင်းဝႆႉသေ တေႃႇထိုင်ယၢမ်းၵၢင်ဝၼ်း ၸမ်တဵင်ႈ 11 မူင်း 30 ၼႃးထီးၼႆႉၵေႃႈ တိုၵ်ႉမႅၼ်ႈၽွင်းသဵင်ၵွင်ႈသဵင်မၢၵ်ႇ ႁူၼ်ႈပၼ်းဝႆႉယူႇၼႆယဝ်ႉ။ ယွၼ်ႉသဵင်ၵွင်ႈပႆႇယဵၼ်လႄႈ ၵဵဝ်ႇလူၺ်ႈလွင်ႈလူႉတၢႆမၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်းသင် လႆႈႁူႉၸွမ်းငဝ်းလၢႆးၶိုတ်းတၼ်း မီးၼင်ႇၼႆၶႃႈ။ ဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2021 ယၢမ်းႁူဝ်ၶမ်ႈ ၸွမ်းဝၼ်းမိူဝ်ႈဝႃးၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈငိၼ်းသဵင်ၵွင်ႈတႅၵ်ႇ တၢင်းၸၢၼ်းၵုင်းၶမ်း ဢိူင်ႇႁၢမ်းငၢႆး ၸႄႈဝဵင်းမိူင်းၵိုင်ဝႃႈၼႆ။ လွင်ႈသဵင်ၵွင်ႈတႅၵ်ႇၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ၵမ်ႈၽွင်ႈၵေႃႈဝႃႈ လႅပ်ႈပဵၼ်သိုၵ်းပွင်းၸုၶဝ် ယိုဝ်းလွၵ်ႇႁဵတ်းပၢင်တိုၵ်းပွမ် ၽၢႆႇလဵဝ်ၵူၺ်းဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။